ဢႃႇၼႃႇၼႂ်းၸႂ် ပီႈႁၵ်ႉၼွင်ႉ လွႆလုၵ်ႈၵုင်း ပုၼ်ႈၼႂ်းပီႈၸႂ် ပီႈတေလႆႈမိူဝ်း မေႃပႃးသေလႄႈမိူဝ်းၵၼ်။ သင်ဝႃႈၼႆတႄႉ ပီႈဢမ်ႇၵႂႃႇၵေႃႈ ဢမ်ႇမႃးၸၢင်ႈပီႈ ဢမ်ႇမႃးယၢင်ႈၼႆၵေႃႈ ဢမ်ႇမႃးလႆႈ ၶွင်ပိူဝ်ႈသႅင်ဢွၼ်ႇၼွင်ႉ တီႈၵုမ်ႇမိူင်းၵုမ်ႇႁွင်ႈ ၵုမ်ႇမႃးႁႆႈၼႆၵေႃႈ ၶႃႈမိူဝ်ႈမၼ်း တွင်းယိၼ်းသုၵ်ႉ ၸႂ်ၵူဝ်ၸႂ် ၽၢတ်ႇယၢၼ်ၼၢင်း။ ၼွင်ႉဢိူၺ်း ပီႈဝႃႈ ၵွပ်ႈပိူဝ်ႈၸွမ်းလူၺ်ႈၼႃႈၵၢၼ်ပုၼ်ႈၽွၼ်းလႄႈ တေလႆႈၽၢတ်ႇပၼ်ဝၼ်းၼၼ်ႉ ႁႂ်ႈၼွင်ႉပွင်ႇၸႂ်ပၼ်ဢိတ်းၼိုင်ႈၼႃႈ ၼွင်ႉဢိူၺ်း။ သႃႇယႃႇၵေႃႈ ပဵၼ်ပီႈသၢဝ် သွင်ပီတင်းၼွင်ႉ တေလႆႈဢၼ်ၵေႃႈ တီႈၵေႃႈတင်း လိၵ်ႈၼၢင်းၼွင်ႉၼႆႉၵေႃႈ ၼွၼ်းၼိုင်ႈႁဝ်း ယုမ်ႇသႃႇ ပေႃးပီႈၽၢတ်ႇၵႂႃႇ ၸႂ်ၼွင်ႉယိင်း ပီႈတေၸၢင်ႈမိူဝ်းမႄးၶေႃယႃၸွမ်း လုၵ်ႈၸၢႆးၽႂ် လွမ်ဝူၼ်ႉႁဝ်း ၼွင်ႉလွမ်ႁၢင်ႈၼၵ်းၸႂ် ပီႈ ပီႈၼေႃႈ။ တမ်းၸႂ်လႃႈ တမ်းၸႂ်လႃႈ။ သင်ၼုမ်ႇၼွင်ႉၽင်ဝႃႈ ပီႈၵႂႃႇလူၺ်ႈၸွမ်းၼႃႈၵၢၼ်ပုၼ်ႈၽွၼ်းၼႆၵေႃႈ တေပွၵ်ႈတေထိုင်ၶိုၼ်းယူႇ။ ဢၼ်ဝႃႈၼၼ်ႉ ၼွင်ႉပွင်ႇၸႂ်ပၼ်ပီႈဢိတ်းၼိုင်ႈလႄႈၼႃႈ ၼွင်ႉၼႃႈ။ သင်ဝႃႈၼႆတႄႉ တူၺ်းၵၼ်လူးၼႃႈ မိူဝ်ႈလဵဝ်ၼႆႉတႄႉ ၵွပ်ႈပိူဝ်ႈပီႈၸဝ်ႈၵေႃႈ ပီႈၸႂ်မၢၼ်ႇမၢၼ်ႇ ၼွင်ႉပီႈၵေႃႈ တေပီႈၸႂ်မၢၼ်ႇမၢၼ်ႇ ၵၢၼ်ၺႃႇၸႃႉၼွင်ႉ တေပႆယူႇထႃႈ တေဝႃႈၼွင်ႉယင်းၸွမ်းပီႈၵႂႃႇၼႃႈၼႆၵေႃႈ ပဵၼ်ၼွင်ႉတၢင်းသုၵ်ႉၸႂ်သုၵ်ႉၶွၼ်ႇ ၼႂ်းၶမ်ႈမိူဝ်ႈၵီႈလီ ၶုၼ်ၼႃႇၼေႃႈ။ ဢႃႇၼႃႇၼႂ်းၸႂ်ၵေႃႈ ပဵၼ်ပီႈၸဝ်ႈ သူပီႈပႆၵေႃႈ ပႆလႄႈၶႃႈမိူဝ်း သူပီႈတေယၢင်ႈၼႆၵေႃႈ ယၢင်ႈတင်း ၼွင်ႉၶမ်း ပီႈတေဝႆႉဝၢင်း မႅင်ႇသၢႆၶေႃသူပ်းၵႂၢမ်း။ သင်ဝႃႈၼႆ တေလိုဝ်းသင် ပီႈပုၼ်ႉပီႈၸဝ်ႈပႆသေ ၸႂ်မၼ်းလွႆးလႃး။ ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸဝ်ႈ ၸဝ်ႈၼွင်ႉတႄႇ ၵႂၢမ်းမွၵ်ႇ မူၺ်ႉၵတ်းၼႃႈတူႈ တၢင်ႇတူဝ် ဢၼ်ၼႆႉ ၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တၼ်း ၽွင်းမိူဝ်ႈၵၢင်ဝၼ်း။ ၸူမ်းယဝ်ႉ ၸူမ်းယဝ်ႉ ၸိုင်ၼိုင်ႈၼွင်ႉ လူင်မွၵ်ႇၼႃႈၵၼ်ပီမႃးၼႆႉ ႁႂ်ႈပဵၼ်တီႈမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီႈတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႈ သႅင်ၼုမ်ႇၼႃႈ။ ၸႂ်ၵေႃႈပဵၼ်ပီႈၸဝ်ႈယၢမ်းမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈၶႃႈမႄႈ ၼေႃႈမူႇလီဢႅင်ႇဢီႈ ၼွင်ႉယိင်းဢႃႈ ပီႈၽၵ်းမႅင်ႇ သူၼႆႉ တီႈၵွႆမိူဝ်ႈ ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ ၼေႃႈပၢၼ်ၶႃႈတႄႉဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈ ပီႈ ဢိူဝ်ႈ ပီႈၼႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႉလေႃႈ ယွႆႈယွတ်ႈတႃႇႁေႃး ၶၢမ်ႇမိူဝ်ႈသေ လိမ်ႇသႃႇ ၼႃႈၸႂ်ဝူၼ်ႉၸွမ်း သုၸုၼ်ႇ သူပီႈၼၢင်းၼွင်ႉတၢင်းလင်ၼေႃႈ။ ဢႃႇၼႃႇၼႂ်းၸႂ်ၵေႃႈ ပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈ ပီႈၶိုၼ်ႈၼႃႈၵၼ် တီႈလႆႈတပ်ႉပႃႇမၼ်းၵေႃႈ ၶႃႈမိူဝ်း ပီႈဝုၼ်ႉၸမ် ၸိုင်ဢႃႈ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႈ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႉလေႃႈ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိုင်ဢႃႈ သႅင်လိၵ်ႈလိုၼ်း တေပႆမွင်းလဝ်ႈ။ ၸႂ် ပဵၼ်ပီႈၸၢႆး သင်ၸိူဝ်ႉၶမ်းပီမႂ်ႇသင်သဝ်း တီႈၼႂ်းဝၢၼ်ႈၵွၼ်ႇ ထုင်ႉတၢင်းလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်း ၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ႇဝၢင်းဝႆႉတင်းသူၼႃႈပီႈၼႃႈၼေႃႈ။ သင်ဝႃႈလႆႈတေတူၺ်းၵၼ်လူးပီႈၼႃႈ ပေႃးလႆႈပီႈမႂ်းသဝ်း ၸႂ်ၼႆႉဝႃႈၼႆ သွၼ်ပီႈ မီးၸႂ်လုၵ်ႈၶုၼ်လုၵ်ႈလၢင်း လုၵ်ႈၵႃႈမၢင်မၼ်းၶမ်းၵေႃႈပဵၼ်ပီႈၸဝ်ႈ ၸၢႆးပီႈမၢင် ဢထၢင်ႇဝၼ်းၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ပေႃးၵၼ်ၼႃႈပီႈၼႃႈ။ ဢၼ်ၼႃႈၼႆႉၶမ်းၵေႃႈပဵၼ်ပီႈၸဝ်ႈ ၼႂ်းသဵၼ်ႈၸႂ်ၼွင်ႉယိင်းသၢင်ႈသဝ်း ပႃႇလင်ပႃႇလိုၼ်းၼႆႉ ၵေႃႈပီႈမႂ်းၶဝ်ပဵၼ်သူၸူး ၶဝ်ၶဝ်ႁဵတ်းလူၼ်ႉၼႆႉ လုၵ်ႈမေးပိူၼ်ႈသေ လိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ သဵင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆတႄႉ ပီႈၼွင်ႉပီႈဢႃႈ ၵူႈပီႈလိုမ်းၵႂႃႇ ဢၵျၢင်ႉဝႃႈ သိုပ်ႇၸႃႇ ပီႈမွင်းပႆ ၽႃႇယႃႇၼွၵ်ႈ ၵေႃႈပီႈမွင်းၶိုၼ်းၼႃႈ ပွင်ႇၽႅဝ်လိူၵ်ႈယိင်း။ ၸၢႆးၵေႃႈပဵၼ်ပီႈၸၢႆး တွၼ်ႈႁဝ်းတႄႉၼေႃႈ သင်သဝ်း ပႃႇလင်ပႃႇလိုၼ်းၼႃႈ ၵေႃႈမွင်းႁႂ်ႈပေႃးလႆႈပဵၼ်ၼုၼ်ႉၼႆႉ လုၵ်ႈမေးပီႈမၢၼ်ႈယႃႇ ၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶဝ်ႈႁဵတ်းသိုၵ်းၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ဢၼ်ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ လိုဝ်းသင်ပီႈၼႃႈ ပေႃးၼၼ်ပီႈမိူဝ်ႈလႆႈႁၼ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်လႅၼ်ပွမ်လၢဝ် ၶေႃႈၶၢဝ်မီးငဝ်း ၸၢႆးလဝ်ႈပီႈႁႅင်းလိုမ်းၼုမ်ႇၼုမ်ႇမၼ်း သႅင်ၼွင်ႉယိင်းမႄႈၵွၼ်ႇလမ်ၼႃႈၼေႃႈ။ တမ်းၸႂ်လႃႈ ၵေႃႉႁၵ်ႉပီႈဢိူၺ်း ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႈ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆတႄႉ ပီႈသမ်ႉမႃးတေႃႇၽၢတ်ႇၼႃႈ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်းၵေႃႈပဵၼ်ပီႈၼေႃႈ ၸႂ်ဢွၼ်ႇၼႃႈပီႈတင်းၼွင်ႉ ၸိုင်ႁႂ်ႈပေႃးလႆႈသဝ်းယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းဢိူၺ်း ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်းထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵူင်းတပ်ႉၵွင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸၢႆး သႅင်ၼွင်ႉယိင်းၵေႃႈယွၼ်းသင်ႇ သုၶၼႆႉၼိုင်ႈၶမ်း ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သုၶၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵၼ်ၼႃႇ။ ထဝ်ႈ ယဝ်ႈပိူဝ်ႈငိုၼ်း လီပိူဝ်ႈထၢမ် ငၢမ်းပိူဝ်ႈတႅမ်ႈ လီပိူဝ်ႈတႅမ်ႈ ၶႅမ်ႉပိူဝ်ႈမၢႆ လီတေႃႇလီ တၢင်းၶီဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွတ်ႈဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈဢေႃႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယဝ်ႉႁွတ်ႈမႃးထိုင် ၶွပ်ႈမႃးလိူၼ်ႁႃႈယဝ်ႉ ယိင်းၼွင်ႉဢိူၺ်း ပီႈၸၢႆးတေဢဝ်ၼမ်မႃးႁႃၼႆ သွင်တီႈပၼ်ၽူၼ်းၼႄဝႃႈ ဝႆႉသွင်တီႈပၼ်ၽူၼ်းၼႄဝႃႈ။ ယဝ်ႉႁွတ်ႈမႃးထိုင် ၶွပ်ႈမႃးလိူၼ်ႁႃႈယဝ်ႉ ၸၢႆးပီႈဢိူၺ်း ၼွင်ႉၼွႆႉတေဢဝ်ၼမ်မႃးႁႃၼႆ သွင်တီႈပၼ်ၽူၼ်းၼႄဝႃႈ ဝႆႉသွင်တီႈပၼ်ၽူၼ်းၼႄဝႃႈ။ တေႃႇတေႃႇယမ်ပေႃႈယွၼ်ႇ တေႃႇတေႃႇယမ်ပေႃႈယွၼ်ႇ ၸဵမ်သုၼ်ႇၸဵမ်မေႃၽႂ်ယႃႇၶဵင်ႇ ႁႂ်ႈလႆႈၵတ်းယဵၼ်ၸႂ်ယၢမ်းမိူဝ်ႈဢၼ် မွၵ်ႇမွၵ်ႇပၵ်းတီႈလႅင်းၶွင်ၼိူဝ်တူဝ် ထွမ်ႇလႄႈလူႇယိင်းဢွႆႇယိင်းဢွႆႇ ထုင်ႉႁဝ်းၽိင်ႈႁဝ်းပေႉပွႆႇႁၢႆၼႃႈသိုပ်ႇ ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လဵင်ႉၶွင်ႁဝ်းႁႂ်ႈမႂ်ႇသုင်။ ထွမ်ႇလႄႈလူႇၸၢႆးဢွႆႇၸၢႆးဢွႆႇ ထုင်ႉႁဝ်းၽိင်ႈႁဝ်းပေႉပွႆႇႁၢႆၼႃႈသိုပ်ႇ ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လဵင်ႉၶွင်ႁဝ်းႁႂ်ႈမႂ်ႇသုင်။ သဵင်ၵွင်မွင်းလႄႈသႅင် သဵင်ၵွင်မွင်းလႄႈသႅင် ဢွၼ်သူၼ်ႁဝ်းၶဝ်ဢွၵ်ႇၵၼ် ထွမ်ႇလႄႈလုၵ်ႈၸၢႆးလႄႈယိင်းဢွႆႇ ထုင်ႉႁဝ်းၽိင်ႈႁဝ်းပေႉပွႆႇႁၢႆၼႃႈသိုပ်ႇ ပုတ်ႈဢဝ်ယုၵ်ႉယွင်ႈၵႂႃႇ ၶွင်လဵင်ႉၶွင်ႁဝ်းႁႂ်ႈမႂ်ႇသုင်။ ယိင်းဝႆႉယႃႇပေတူဝ်လႄႈၼႃႈ ယိင်းဝႆႉယႃႇပေဢၢႆလႄႈၼႃႈ ယၢမ်းၸႂ်ထုၵ်ႇႁူႉၸၵ်းၵၼ်ၼေႃႈ ႁႂ်ႈမၼ်းၵိုင်ႇႁူမ်ၸူမ်းႁပ်ႉတွၼ်ႈၵၼ်ၵႂႃႇ။ ၸၢႆးဢိူၺ်း ယႃႇပေၵူဝ်လႄႈၼႃႈ၊ ၸၢႆးဢိူၺ်း ယႃႇပေဢၢႆလႄႈၼႃႈ၊ ယၢမ်းၸႂ်ထုၵ်ႇႁူႉၸၵ်းၵၼ်ၼေႃႈ ႁႂ်ႈမၼ်းၵိုင်ႇႁူမ်ၸူမ်းႁပ်ႉတွၼ်ႈၵၼ်ၵႂႃႇ။ ဢူၺ်း ဢူၺ်း ႁူၼ်ႁူၼ်လႄႈသႃႇမႃး ဢူၺ်း ဢူၺ်း သႅၼ်ၵႂၢမ်းဝၢၼ်မၢၵ်ႇလိူၼ်ႁႃႈလူၺ်ႈ သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းဝၢၼ်မၢၵ်ႇလိူၼ်ႁႃႈလူၺ်ႈ သႅၼ်ၵႂၢမ်းသဵင်ၽဵင်ႇၵၼ်။ ယိင်းဝႆႉ မူၺ်မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႇၵူၺ်း။ ပီႈၸၢႆးမီးၼမ်ႉၸႂ်ဢွၼ်ႇ ၶႂ်ႈလဵင်ႉလူယိင်းသၢဝ်။ ၸၢႆးဢိူၺ် မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႇၵူၺ်း။ ၼွင်ႉယိင်းမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလူၸၢႆးမၢဝ်ႇ။ ယႃႇယဵၼ်လွင်ႈတဵၵ်းမိူၼ်ႁၢင်ႈဢၢႆ သၼ်ႇလႄႈလူမ်းတွင်းၵေႃႈၼႆဝႃႈဝႆႉ သၼ်ႇလႄႈလူမ်းတွင်းၵေႃႈၼႆဝႃႈဝႆႉ။ ဢူၺ်း ဢူၺ်း ႁုၼ်ႇႁုၼ်ႇလႄႈသၢဝ်မၢဝ်ႇ ဢူၺ်း ဢူၺ်း သႅၼ်ၵႂၢမ်းဝၢၼ်မၢၵ်ႇလိူၼ်ႁႃႈလေႃႇ သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းဝၢၼ်မၢၵ်ႇလိူၼ်ႁႃႈလေႃႇ သႅၼ်ၵႂၢမ်းသဵင်ၽဵင်ႇၵၼ်။ ယိင်းဢူၺ်း မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႇၵူၺ်း။ ပီႈၸၢႆးမီးၼမ်ႉၸႂ်ဢွၼ်ႇ ၶႂ်ႈလဵင်ႉလူယိင်းသၢဝ်။ ၸၢႆးဢိူၺ် မႃး မႃး မႃးၵိၼ်ၶဝ်ႈမုၼ်းႁေႃႇတွင်ႇၵူၺ်း။ ၼွင်ႉယိင်းမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလူၸၢႆးမၢဝ်ႇ။ ယႃႇယဵၼ်လွင်ႈတဵၵ်းမိူၼ်ႁၢင်ႈဢၢႆ သၼ်ႇလႄႈလူမ်းတွင်းၵေႃႈၼႆဝႃႈဝႆႉ သၼ်ႇလႄႈလူမ်းတွင်းၵေႃႈၼႆဝႃႈဝႆႉ။ ဢူၺ်း ဢူၺ်း ႁုၼ်ႇႁုၼ်ႇလႄႈသၢဝ်မၢဝ်ႇ ဢူၺ်း ဢူၺ်း သႅၼ်ၵႂၢမ်းဝၢၼ်မၢၵ်ႇလိူၼ်ႁႃႈလေႃႇ သႅၼ်ၵႂၢမ်းသဵင်ၽဵင်ႇၵၼ် သႅၼ်ၵႂၢမ်းဝၢၼ်မၢၵ်ႇလိူၼ်ႁႃႈလေႃႇ သႅၼ်ၵႂၢမ်းသဵင်ၽဵင်ႇၵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ပီႈၼွင်ႉႁဝ်းၶႃႈ တီႈငဝ်းၶဝ်ႈၼႃႈလီၵွင် မွင်ယၢမ်းမႅတ်ႈမႃး ဝၼ်းမိူဝ်ႈၼႆႉၵေႃႈ လႆႈယိၼ်းၼမ်ၵႂၢမ်း တႆးပၢၼ်ၵဝ်ႇ ႁွင်ႉဝွၵ်ႈဝၢၵ်ႈၵၼ် မေႃလီလႄႈ ၼၢင်းယိင်းသႅင်ၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ် ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၶွင်ၼၢင်းသႅင်လိုၼ်းၶမ်း ၸၢႆးထီးသႅင်ၶႃႈ ဝၢၵ်ႈႁွင်ႉဝွၵ်ႈဝၢၵ်ႈ လိူၼ်ႁႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈတႅမ်ႈၽူႈႁွင်ႉ ၸႃႉၸိူဝ်းၼႆႉၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ၽူႈတီႈမီးၵႂၢမ်း မီးတၢင်းပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃ တၢင်းၶႅၼ်ႇတၢင်းလူင်ႉလႅၼ်ႇၵၼ် ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ထိုင်သြႃႇသမႃးၸဝ်ႈႁဝ်းၶႃႈ တီႈထွမ်ႇယိၼ်းယူႇ တၢင်းလႅင်း FM ႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈ ၸွႆႈၵၼ်သိုပ်ႇသၢၼ် လွင်ႈၽိင်ႈထုင်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ထွမ်ႇတႅဝ်းငဝ်း တေႃႇထိုင်ပၢႆၶႃႈ။ ၶႅၼ်းတေႃႈ ႁဝ်းၶႃႈ ၸွႆႈၵၼ်လူလမ်လုမ်းလႃး ၵဵဝ်ႇၸႃး ၸွႆႈၵၼ်ပတ်းၽဵဝ်ႈ မူၼ်ႉမႄးၶိုင်ပွင် ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပဵၼ်ၼႃႈတီႈပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ဢမ်ႇဝႃႈႁဝ်းၶႃႈ ယူႇမိူင်းထႆးမိူင်းၶႄႇ ၼႄႇၸၢပ်ႈလႅၼ်လိၼ်တီႈလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ ၶႅၼ်းတေႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၸိူဝ်ႉၶိူဝ်းတႆးႁဝ်းၶႃႈ တေဢမ်ႇလႆႈတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ် လွင်ႈၽိင်ႈထုင်းတၢင်းႁၢင်ႈလီ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၸိူဝ်းၸႃႉပီႈၼွင်ႉႁဝ်း လႆႈတွင်ႈထၢမ် မိူဝ်ႈၼႆႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ မိူဝ်ႈၼႆႉ ဢမ်ႇပႆႇလီ တေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်းတေႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ႁႂ်ႈလႆႈတႆႈၵၼ် ၼႂ်းဝၼ်းၸၼေႇ ဝၼ်းသဝ် ထီႉ 13 ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ဝၼ်းသၢင်းၵျၢၼ်ႇလွင်ႈ ဝၼ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ဢမ်ႇလီၵၢတ်ႈလီၵျႃႇလႃးလႃး ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 16 ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉၶႃႈ ဝၼ်းၼၼ်ႉ ႁႂ်ႈပွင်လွၵ်းၵၼ်လႆႈ တေတႆႈၵေႃႉၸုမ်ႇၵေႃႈလႆႈ ဢမ်ႇပဵၼ်သင် ပွင်လွၵ်းၵၼ်လႆႈ။ ၵူၺ်းၼႃႇ ဝၼ်းၸၼေႇ ဝၼ်းထီႉ 13 ၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ။ ဝၼ်းဢၢင်ႇၵႃႇ ထီႉ 16 တေငဝ်ႈၶဝ်ႈ ၼႂ်းပီၵေႃးၸႃႇ 1386 ၶု ယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီၼၵႃးငူးယႂ်ႇ ၼၵႃးၶမ်း ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းဢၢင်ႇၵႃႇ မႃးႁႅင်းထူၼ်ႈ ပီႈၼွင်ႉႁဝ်းၶႃႈ ၼႂ်းၽွင်းယၢမ်းပီၼႆႉ ပီႈၼွင်ႉႁဝ်းၶႃႈ တီႈတေလႅၵ်ႈလၢႆႈၶဝ်ႈၵႂႃႇၼႆႉၼေႃႈ။ ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ပေႃးပဵၼ်လုၵ်ႈဝၼ်း ၵေႃႈတေပဵၼ်လုၵ်ႈဝၼ်းသွၵ်ႉၵျႃႇ ယဝ်ႉၵေႃႈ ပၢႆဢမ်ႇပေႃး ဢၢင်ႇၵႃႇလႄႈ ၸၼေႇၼႆႉ သတိလွင်ႈၽေး ၽေးၵိုင်ႉၵၢင်ႉ ၽေးလူတ်ႉလႃးၵႃးၶီႇ ၽေးၼမ်ႉ ၽေးၽိုၼ် ၽေးၾႆး ၽေးသုမ်းလိူတ်ႈသုမ်းၼိူဝ်ႉ ဢၼ်ၼႆႉ မီးတၢင်းၽင်ႇသတိပႃး။ ယဝ်ႉၵေႃႈ ၽူႈတီႈမီးၵၢမ်ႇၸတႃႇဝူတ်ႈၵၢမ်ႇလီ ပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး တီႈႁႂ်ႈပီႈၼွင်ႉႁဝ်းၶႃႈ လႆႈတႆႈပႅတ်ႈၵၼ် ၸိူဝ်းၸႃႉ ဝၼ်းမႃးၶၢမ်ႇ ပီမႃးၶၢမ်ႇ ၼမ်ႉၵၢမ်ႇဢူၼ်ႈပိူဝ်ႉ တေသုတ်းသဵင်ႈ ၸိူဝ်းၸႃႉၵိူတ်ႇပီမႃးၶၢမ်ႇ ဝၼ်းမႃးၶၢမ်ႇ ၵေႃႈၵိူတ်ႇပီၵႆႇ ပီပၢင်တၢႆး ပီၼူ ပီမႃႉ လုၵ်ႈဝၼ်းဢၢင်ႇၵႃႇ ဢၼ်ၼႆႉ ႁႂ်ႈသူင်ႇပၼ်ပိူၼ်ႈ ဝၼ်းၸၼေႇ ဝၼ်းသဝ် တီႈ 13 ၼၼ်ႉၶႃႈ လိူၼ် 5 မႂ်ႇ ၶိုၼ်ႈ 5 ၶမ်ႈ ပဵၼ်သဝ်ႁႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈတေမႃးတၢင်တႅၼ်းတီႈ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ။ ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ မၼ်းတေမႃးမိူဝ်ႈလႂ် မၼ်းၸႂ်ႈပွင်ႇလႅင်း မၼ်းၸႂ်ႈၶိၼ်းႁဝ်းဝႆႉ။ တီႈႁဝ်းတေပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶု ၼႂ်းပီၼၵႃးငူးယႂ်ႇၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ယႃႇပေလႆႈၵၢတ်ႇလႆႈၵျႃႇ ၼႂ်းဝၼ်းတီႈ 13 တႆႈပႅတ်ႈ ဢၢင်ႇၵႃႇတီႈ 16 တႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 10 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ယဝ်ႉၵေႃႈ လိူၼ် 5 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ လိူၼ် 5 မူၼ်း ၺႃးဝၼ်းဢၢင်ႇၵႃႇ တီႈ 23 ဝၢႆးပွႆးသွၼ်ၼမ်ႉ တေပဵၼ်လိူၼ် 5 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူးဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ပွၵ်ႈတေႃႇႁူး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ပိူၼ်ႈလႄႇၵၼ်ႁႂ်ႈမီးပွႆး ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵေႃႈဢမ်ႇပႆႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးမိူဝ်ႈၼႆႉဢေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် သၢႆႇၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝေႇပႃး ဝၼ်းမိူဝ်ႈၼႆႉၶႃႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထရိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ်လႄႈ ၸွင်ႇတွင်ႈထၢမ်ဢဝ်ငိုၼ်းၶမ်းပီႈၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ လွင်ႈၼႆႉလႆႈလီၼႃႇ။ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်မွၵ်ႇ ဢဝ်လူင်လႆႈလီၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၵွပ်ႈပိူဝ်ႈပဵၼ်ဝၼ်းမႁႃႇသတေႃးၵႃႉ လွၼ်ပုၵ်ႈယူႇႁိမ်းၵွင်လူဝ်ၶႃႈ မိူဝ်ႈၼႆႉ ပဵၼ်ဝၼ်းဢမရိသၸုၵ်ႉၶႃႈ ပီႈၼွင်ႉႁဝ်းၶႃႈ။ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် တေႃႇပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၽတ်ႉတရႃႇတိတ်ႉထိၶႃႈ လၢႆးၸိုဝ်ႈတၢင်ႇၸိုဝ်ႈမႂ်ႇ လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇလွင်ႈၵၢၼ်ဢုပ်ႉပိူင်ႇ တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း သူးတွင်းတိူင်ႇ ၶႅမ်ႉလီၼႃႇ မိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ။ ၵူၺ်းၼႃႇဝႃႈ ၸိူဝ်းၸႃႉတေဢဝ်ၽႆးၸပ်းတဵၼ်းတႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်တႄႉ မိူဝ်ႈၼႆႉ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ႁႂ်ႈၵႂႃႇတႆႈၵၼ် ၼႂ်းဝၼ်းၸၼေႇ ဝၼ်းသဝ်တီႈ 13 လႄႈ ဝၼ်းဢၢင်ႇၵႃႇ ဝၼ်းၵၢၼ်တီႈ 16 ၼႂ်းပီၼႆႉ ပဵၼ်ဢၼ်ၶႅမ်ႉလီတွၼ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉဢဝ် ပေႃႈၸေးလေး ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ မိူဝ်ႈၼႆႉၵေႃႈ ၵူၼ်းၵေႃႈၼမ်ၼႃႇ ၵူၼ်းဢိပ်ႇၵူၼ်းၵိုၼ်းတိၵ်းတိၵ်းဢႃႉ တေမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ ၵူၼ်းၵေႃႈတေဢိပ်ႇတေၼမ် ၵႃးၵေႃႈတေဢိပ်ႇတေၼမ် တေၵိုၼ်းတိၵ်းတိၵ်းဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝဵင်းၵဵင်းမႆႇ ပေႃးတေၵႂႃႇပုၵ်ႉၸေႃႇၼႅတ်ႈ ၵႂႃႇပုၵ်ႉၸေႃႇၵၢင်ၼႂ်တဵမ်ၸဝ်ႉၼေႃႈ ဢွၼ်တၢင်းၵၢင်ဝၼ်းတဵင်ႈ ဝၢႆးၵၢင်ဝၼ်းတဵင်ႈ မၢဝ်ႇသၢဝ်ၼုမ်ႇသၢဝ် ပိူၼ်ႈတေဢွၵ်ႇမႃးလဵၼ်ႈၵၼ်တိၵ်းတိၵ်းဢႃႉ မိူဝ်ႈလဵဝ်ၼႆႉ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈယႂ်ႇၵူၼ်းလူင် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၵႂႃႇပုၵ်ႉၸေႃႇမႃးပၼ်ပေႃႈပၼ်မႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပေႃႈထဝ်ႈမႄႈထဝ်ႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉပၼ်ၶႃႈ။ ၼိုင်ႈၸုမ်း 198 ပျႃး 198 ဝၢတ်ႇ။ ၼိုင်ႈႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ပႅတ်ႇဢမ်ႇမီးတီႈသုတ်းတီႈသဵင်ႈၶႃႈ။ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ တေၼၢင်းၽိူၵ်ႇဢၢင်ႇၶၢဝ် တေၸႃႇဢႃႇယုင်ႇၵုင်ႇမုၼ်ၵႃႇထႃႇ ဢၸရိယႃႇ မီးတင်းၵႃႇထႃႇတူဝ်တႅမ်ႈ မီးတင်းၵႃႇထႃႇတူဝ်ၵျုၵ်ႉတူဝ်မုၼ်း ဝႃႈၸႃႇၼမ်ႉၵႂၢမ်းသူပ်းၵူၼ်း တီႈတေလႆႈၵျုၵ်ႉမုၼ်းပၼ် ဢမ်ႇၸႂ်ႈလႆႈဝႃႈ ၽႂ်တေၵျုၵ်ႉတေမုၼ်းၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵတ်ႉတၢင်းၵႅၼ်ႇ ၼမ်ႉတွၼ်းၽွၼ်းလီ ပႃႇရမီႇလႅမ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ဢူဝ်ႈ ၵဵဝ်ႇဢူၼ်ႈၵဵဝ်ႇပိူဝ်ႉၼေႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈၼေႃႈ။ ယူႇၼိူဝ်ၵၢၼ်ႇၼိူဝ်ၵျွင်းဝႃႈ ၵႂႃႇၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈတင်းသႄႉတင်းၼႄး ပိူၼ်ႈတင်းမၢပ်ႇတင်းမႂ် ယူႇၵၢၼ်ႇယူႇၵျွင်းၵေႃႈ မီးဢၼ်သေႃႇသူၼ်းၸႂ် ႁႂ်ႈႁဝ်းၶႂ်ႈထၢၵ်ႈ ႁႂ်ႈႁဝ်းၶႂ်ႈလုၶႂ်ႈသုမ်း မီးဢၼ်မႃးယႃႉတဝ်ႈၵဝ်းယူႇတႃႇသေႇ။ ၼၼ်ႉၵွပ်ႈပိူဝ်ႈဝႃႈ ၵဵဝ်ႇႁဝ်းဢူၼ်ႈ ၵဵဝ်ႇႁဝ်းပိူဝ်ႉ မွင်ၵေႃႉယူႇၼႂ်းလူၵ်ႈၶွင်လေႃးၵီႇယ ၵိၼ်ၶဝ်ႈသၢမ်တႃႇ ႁဵတ်းၵေႃႈဢမ်ႇတေႃႇ ၵေႃႇၵေႃႈဢမ်ႇမၢၼ်ႇ ႁဵတ်းၵေႃႈဢမ်ႇၶိုၼ်ႈႁေ ၶိုပ်ႈႁေသွၵ်ႈ ၼၼ်ႉၼႃႇ ပိၵ်ႉၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပဵၼ်ဢၼ်လုဢၼ်သုမ်း ႁၢမ်းၵၢၼ်ႁၢမ်းငၢၼ်း ႁႃတႃႇၵိၼ်တႃႇ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇၵူဝ်းၵႂႆႇတႆႈ ၵွပ်ႈပိူဝ်ႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ၼင်ႇႁိုဝ်တၢင်းၵဵဝ်ႇဢူၼ်ႈၵဵဝ်ႇပိူဝ်ႉႁဝ်း ၵဵဝ်ႇဢူၼ်ႈၵဵဝ်ႇပိူဝ်ႉၵေႃႈပွင်ႇဝႃႈ ဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ပႃႇရမီႇတီႈႁဝ်းလႆႈ ႁဵတ်းႁၢင်ႈသၢင်ႈပွင်ၵျၢင်ႉလီၵမ်လီမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းလႆႈယွၼ်းသူးတွင်းတိူင်ႇ မိူၼ်ၼင်ႇႁဝ်းလႆႈတိူင်ႇပၢင်ဢုပ်ႇဢူဝ်း မိူၼ်ၼင်ႇႁဝ်းယွၼ်းသူးတွင်း တွင်းပၢၼ်ႇတေႃႇပိူၼ်ႈ ယႃႇပေႁႂ်ႈပိူၼ်ႈလႆႈမႃးႁဵတ်းၽေးၶဵၼ်ဢၼ်ႇတရၢႆႇႁၢင်ႈႁဝ်း ၼၼ်ႉပိူၼ်ႈႁွင်ႉဝႃႈ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ။ ႁဝ်းလႆႈယွၼ်းသူးတွင်းတိူင်ႇဝႃႈ တၢင်းၼႃႈလူဝ်ႇၶွင်ႁဝ်း ႁဝ်းဢမ်ႇလူဝ်ႇတၢင်းတုၵ်ႉၶယၢပ်ႇၵိၼ်း ႁဝ်းဢမ်ႇလူဝ်ႇလွင်ႈၽေးၶဵၼ်ဢၼ်ႇတရၢႆႇ ၼၼ်ႉယဝ်ႉ။ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ပိူၼ်ႈထိုင်လႄႉၵၼ်ပုၵ်ႉၸေႃႇမႃးၵူဝ်းၵႂႆႇတႆႈ တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ႁဝ်းၵေႃႈလႆႈၵျၢင်ႉလီၵမ်လီပႃး ႁဝ်းယွၼ်းသူးတွင်းတိူင်ႇပႃး ပဵၼ်ပုၼ်ႈၽွၼ်းလီတေႃႇၼၢမ်ႇၵၢမ်ႇၵဵဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈသႂ်ႇလႅမ်ႈတဵၼ်းသေလႄႈ ၵူဝ်းၵႂႆႇတႆႈ ႁူပ်ႉထူပ်းၺႃး ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပၢႆဢမ်ႇပေႃးမွင်ၵေႃႉ ၸတႃႇဢမ်ႇႁိူဝ်ႈႁိူင်းပိူင်းသႂ် ၸတႃႇတူၵ်းတၢင်းလပ်းသိင်ႇၽိတ်း ၸတႃႇၶၢတ်ႇ ၸႃႉၸိူဝ်းၼႆႉ ၵမ်ႈပိူၼ်ႈမႃးယႃႉတဝ်ႈၼႃႈႁိူၼ်းဝႃႈ ၼႃႈၵၢၼ်ဝႃႈ မႃးၵဝ်းၽူဝ်ႁဝ်းဝႃႈ ၵဝ်းမေးႁဝ်းဝႃႈ ယႃႉတဝ်ႈၵဝ်းတေႃႇပိတ်ႉၸေး ႁႂ်ႈလႆႈသုမ်းလုသုမ်းပိတ်ႉၸေး ႁိူၼ်းယေးငိုၼ်းၶမ်းဝႃႈ ၸႃႉၸိူဝ်းၼႆႉ ၸတႃႇႁဝ်းမၼ်းၶၢတ်ႇ ၸတႃႇႁဝ်းမၼ်းတူၵ်း ၵမ်ႈလႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ပုၵ်ႉၸေႃႇၵူဝ်းၵႂႆႇ တႆႈပႅတ်ႈၼႂ်းလိူၼ်လပ်းလႄႈ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးမွင်ၵေႃႉၼႆႉ ဢမ်ႇမီးၸူၵ်ႈမီးလၢပ်ႈသေပွၵ်ႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ႁဵတ်းၵၢၼ်လႆႈဝၼ်း ဢူဝ်ႈ လႆႈလိုဝ်ႈပဵၼ်ဝူင်ႈ ႁဵတ်းၵၢၼ်ဝူင်ႈ လႆႈလိုဝ်ႈပဵၼ်လိူၼ် ႁဵတ်းၵၢၼ်လိူၼ် ႁဵတ်းၵႂႃႇႁဵတ်းမႃး လႆႈလိုဝ်ႈပဵၼ်ပီ ပေႃးလႆႈတုၵ်းယွၼ်းၵိၼ်တေႃႇပီႈတေႃႇၼွင်ႉ ၸႃႉၸိူဝ်းၼႆႉလူး ၵေႃႈပဵၼ်ၽူႈတီႈၼၢမ်ႇၵၢမ်ႇၵဵဝ်ႇၸတႃႇႁဝ်း ဢမ်ႇမီးၸူၵ်ႈမီးလၢပ်ႈ ဝႃႇသၼႃႇႁဝ်း ဢမ်ႇႁိူဝ်ႈႁိူင်းပိူင်းသႂ်ႁေပွၵ်ႈ သိုဝ်ႉထီႇထူဝ်းထီႇၵေႃႈ ဢမ်ႇတိူဝ်ႉမိူၼ်ၼင်ႇႁေပွၵ်ႈ ႁဵတ်းၵၢၼ်ၼႆႉ ပိင်ႇၺႃႇၺၢၼ်ႇၵေႃႈ ၽၢႆထူၼ်ႈ လႅတ်းထူၼ်ႈ ၶတ်းၸႂ်ထူၼ်ႈ မိူင်းပႆႇလႅင်းဢွၵ်ႇႁိူၼ်း လိူၼ်ပႆႇထွင်ႇႁူဝ် ပႆႇလႆႈၶဝ်ႈႁိူၼ်း ႁဵတ်းထူၼ်ႈႁႃထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယႃႇ 30 ပီၵေႃႈၵျႃႉ 40 ပီသမ်ႉၶႅၼ်းၼႃႇ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇမႃးၵူဝ်းၵႂႆႇ ႁူမ်ၸူမ်းႁပ်ႉတွၼ်ႈ သူးတွင်းတိူင်ႇတႆႈဢဝ် ႁႂ်ႈႁဝ်းၶႃႈမီးၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ပေႃႈလဵင်ႉမႄႈလဵင်ႉတီႈလီ ႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ဢူဝ်ႈ ဢယွႆႇႁဝ်းၼမ်ၶိုၼ်ႈယဝ်ႉၼေႃႈ မီးႁိူၼ်းယေး မီးပိတ်ႉၸေးဝႆႉပၼ်လုၵ်ႈပၼ်မေးၼေႃႈ မီးလုၵ်ႈမီးလၢၼ်ၼေႃႈ မီးၵေႃႉမႃးသိုပ်ႇသၢၼ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိတ်ႉၸေးၶိူဝ်းႁိူၼ်း ဢမ်ႇႁူင်ႇဢမ်ႇႁၢႆၼႂ်းပၢၼ်ၵူၼ်းၼေႃႈ။ ၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈမီးၵၼ်မိူဝ်ႈလဵဝ် ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇၵူဝ်းၵႂႆႇတႆႈလူး မိူဝ်ႈဢမ်ႇပႆႇလႆႈတႆႈ ငိုၼ်းလိူၼ်ဢွၵ်ႇၵေႃႈယဝ်ႉ လၢႆးဝူၼ်ႈ လၢႆးလိူၼ်ဢွၵ်ႇၵေႃႈယဝ်ႉ လၢႆးဝူင်ႈ လၢႆးဝိၵ်ႉ လၢႆးဝၼ်းဢွၵ်ႇၵေႃႈယဝ်ႉ တမ်းပႆႇၶဝ်ႈႁိူၼ်းၶႃႈ ငိုၼ်းၼႆႉဢမ်ႇလႆႈၶဝ်ႈႁိူၼ်းႁေပွၵ်ႈ ဢွၵ်ႇၼႃႈၵၢၼ်မႃးၵေႃႈ သဵင်ႈၸွမ်းၵႄႈၵိဝ်ႇၵၢင်တၢင်း ဢဝ်ၵမ်းသႅင်ႇၽၢႆႇသၢႆႉ ၵမ်းသႅင်ႇၽၢႆႇၶႂႃ မႃးငၢင်ႉတူၺ်းၼႂ်းထူင်ၼႂ်းထွင်ႇ မီးငိုၼ်းႁေမၢတ်ႈႁေပျႃး မွင်ၵေႃႉၺႃးမႃး ၸိူင်ႉၼင်ႇၼႆ ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇတႆႈ ဢဝ်ၸူၵ်ႈဢဝ်လၢပ်ႈဝႃႈ ထွင်ႇပိူင်ပၼ်ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ႁႂ်ႈႁဝ်းလႆႈမီးသုၼ်ႇမီးလၢပ်ႈ လႆႈယူႇလီမၢၵ်ႈမီး ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇၵူဝ်းၵႂႆႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ်မွင်ၵေႃႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵဵဝ်ႇလူၺ်ႈလွင်ႈငိုၼ်းၶမ်း ပိတ်ႉၸေးၼမ်လိူင်ႇယဝ်ႉ ၵူၺ်းၼႃႇဝႃႈ လႆႈပဵၼ်ယေႃးၵႃႇဝုတ်ႈၵၢမ်ႇၵဝ်ႇ။ ယေႃးၵႃႇဝုတ်ႈၵၢမ်ႇၵဝ်ႇ ယူႇတီႈႁိူၼ်းၶီၶီငဝ်ငဝ် ပီႈၼွင်ႉႁဝ်းၶႃႈ မိူၼ်ၼင်ႇၼူၵ်ႉၵႆႇပဵၼ်ၶီယၢင်ႈၼႆႉ ၵႂႃႇတီႈႁူင်းယႃသေယုင်ႇ ဢူဝ်ႈ ပိူၼ်ႈၵေႃႈဝႃႈ ဢမ်ႇမီးသင်။ ႁူင်းယႃတီႈလီၵေႃႈ ၵႂႃႇမႃးယဝ်ႉ၊ သြႃႇဝုၼ်ႇသြႃႇမႃႉတီႈလီၵေႃႈ ႁူပ်ႉထူပ်းၺႃးမႃးယဝ်ႉ၊ ယႃႈယႃတီႈလီ သိုဝ်ႉပၼ်ၵိၼ်ယဝ်ႉ ၵေႃႈဢမ်ႇမီးသင်လီၶိုၼ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵမ်ႈၵေႃႈ မႆႈတၢင်းၼွၵ်ႈ မဝ်ႇၵႃးမႆႈပႃးၼႂ်း မၢၵ်ႇႁူဝ်ၸႂ်ထႅင်ႈ တၢင်းသုၵ်ႉသၵ်ႉယၢပ်ႇၽိုတ်ႇ ဢမ်ႇလႆႈႁဵတ်းမႃး။ ၵမ်ႈၽူဝ်ဝႃႈ မေးဝႃႈ လုၵ်ႈလၢင်းလုၵ်ႈလၢၼ်ဝႃႈ ပီႈၼွင်ႉတႆးၵေႃႉတႆးသေဝႃႈ ဢဝ်တၢင်းတုၵ်ႉၶယၢပ်ႇၵိၼ်းၼၼ်ႉမႃးပၼ်။ ၼႆႉပိူၼ်ႈႁွင်ႉဝႃႈ ပဵၼ်ယေႃးၵႃႇဝုတ်ႈၵၢမ်ႇၵဝ်ႇ။ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇၼႆႉ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းလႆႈၽိတ်းပိူင်ႈႁိူင်းၵိူင်းၼႆႉ ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃးၵူဝ်းၵႂႆႇတႆႈ။ ယွၼ်းသူးတွင်းတိူင်ႇတိူင်ႇၵဝ်ႇ မွၵ်ႇလၢတ်ႈထိုင်ၽူႈႁဵတ်းဝုတ်ႈႁဵတ်းၵၢမ်ႇ ၵေႃႉႁဵတ်းဝုတ်ႈႁဵတ်းၵၢမ်ႇ တီႈမီးဝုတ်ႈၵၢမ်ႇတၢင်းတီႈဢမ်ႇလီတေႃႇၵၼ် ယႃႇပေႁႂ်ႈလႆႈ တီႈပဵၼ်ဢၵုသူဝ်ႇဢပျတ်ႈ တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်မႃး မီးဢႃႇၼႃႇ ၼိူဝ်ၵုသူဝ်ႇၽွၼ်းလီႁဝ်း။ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်းလႄႈ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၼႂ်းဝၼ်းသၢင်းၵျၢၼ်ႇလွင်ႈ ၼင်ႇႁိုဝ်ယေႃးၵႃႇၸႃႇၸိူဝ်းၼႆႉ တေမဝ်မၢင်ၵႂႃႇၼေႃႈ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ၼႃႇၼေႃႈ။ ယဝ်ႉပႆႇပေႃးၸိူဝ်းၸႃႉႁဝ်းယူႇၼႂ်းၼႃႈၵၢၼ်ဝႃႈ ယူႇၼႂ်းလူၵ်ႈလေႃးၵီႇယဝႃႈ ယူႇၸွမ်းၶိူင်ႈၸၢၵ်ႈ ယူႇတႃႇသေႇၼႂ်းၼႃႈၵၢၼ်ႁဝ်းဝႃႈ ႁဝ်းယူႇတီႈၼၼ်ႈ ယူႇၵႂႃႇတီႈၼႆႈ ဢၼ်ႇတရႄႇၽေးၶဵၼ်ၼမ်လိူင်ႇၼႃႇ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇတႆႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ မိူၼ်ၼင်ႇယေႃးၵႃႇၶူဝ်ႇရူဝ်ႇၼႃႇၵႃႇလ မိူဝ်ႈပူၼ်ႉမႃး ဢူဝ်ႈ ၸိူဝ်းၸႃႉပိူၼ်ႈလႆႈပုၵ်ႉၸေႃႇၵူဝ်းၵႂႆႇတႆႈ ဢမ်ႇၸပ်းၸွမ်းပိူၼ်ႈ ပီႈၼွင်ႉႁဝ်းၶႃႈ ပႆႇပေႃး မွင်ၵေႃႉၸိူဝ်းၸႃႉလႆႈတႆႈယူႇတႃႇသေႇၼႆႉ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လၢတ်ႈ ဢမ်ႇၵၢတ်ႇဢမ်ႇၵျႃႇ ဢူဝ်ႈ ၽေးၶဵၼ်ဢၼ်ႇတရႄႇ တႃႇတီႈတေမႃးယႃႉတဝ် လုၵ်ႈလၢင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ဢမ်ႇမီးၶႃႈ ၵွပ်ႈပိူဝ်ႈလႆႈၵႅတ်ႇၶႄဝႆႉဢွၼ်တၢင်း ၼၼ်ႉၼေႃႈ။ မၼ်းၵေႃႈတေဢမ်ႇမီး ဝေႇၼေႇယသတ်ႉတဝႃႇ တႃႇတီႈတေၶႂ်ႈယႃႉတဝ်ၵဝ်ႇတေႃႇႁဝ်း ၼၼ်ႉပိူၼ်ႈႁွင်ႉဝႃႈ တႆႈၵႅတ်ႇၶႄႁႄႉၵင်ႈပၼ် ဢုၵ်ႉၸႃႇပိၵ်ႉၸေး ႁိူၼ်းယေး လုၵ်ႈၼၢင်းၼၢင်းမေး ထိုင်လႆႈလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင်ၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃး ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇ တိူင်ႇၵၢဝ်ႇႁႃတၢင်းမဵတ်ႉတႃႇလႄႈ မႁႃႇမဵတ်ႉတႃႇယႂ်ႇလူင်တေႃႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လုၵ်ႈလၢင်း ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၼႄႇ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီးၸီးပွႆးယေးၼႄႇ ၼင်ႇႁိုဝ်ၼႃႈၵၢၼ်ၼႃႈငၢၼ်းႁဝ်း ၵူၼ်းၼႂ်းၵႄႈၵၢင် လုၵ်ႈလၢင်းလုၵ်ႈလၢၼ် တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇ ပိူၼ်ႈၽုၺ်ႇသႅင်ႇဝႃႈ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉဝႃႈ လုၵ်ႈလၢင်းၼႆႉ ၽိတ်းၵၼ်မေႃးမေးၵၼ်ဝႃႈ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇတႆႈ ယဝ်ႉပႆႇပေႃး တႆႈတိူင်ႇၵၢဝ်ႇထိုင်တေႇဝတႃႇ ၵုင်ႇသြႃႇသမႃးၽွၼ်းလီ ၵုင်ႇပေႃႈၵုင်ႇမႄႈ ႁႂ်ႈလႆႈတိုၵ်းသူၼ်းၸႂ် သေႃႇသူၼ်းၸႂ်ပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်းသေလႄႈ ႁႂ်ႈမီးတၢင်းႁတ်းႁၢၼ်ပၢၼ်ပဵၼ်ၵူၼ်း ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇ မွင်ၵေႃႉၸွင်ႇႁၼ်မီးႁင် သေႃႇသူၼ်းၸႂ် ၶမ်ႈၼႂ် ပိူၼ်ႈၵိၼ်ၶႂ်ႈၵိၼ် ပိူၼ်ႈၼုင်ႈၶႂ်ႈၼုင်ႈ ပိူၼ်ႈလႄႇၶႂ်ႈလႄႇ ပိူၼ်ႈတႄႇၶႂ်ႈတႄႇ ၵူၺ်းၼႃႇ မီးတၢင်းႁတ်းႁၢၼ်ၶႃႈ တေၵိၼ်တေယမ်ႉ ပေႃႈမႃးဢိၼ်ႇလူ မႄႈယွၼ်းငိုၼ်းဢိၼ်ႇလူ ၵမ်းၵႂႃႇတုၵ်ႉၵႂႃႇယွၼ်း ပီႈပီႈၼွင်ႉၼွင်ႉ ပၼ်တၢင်းယၢပ်ႇၵိၼ်းတေႃႇပိူၼ်ႈ ၵူၺ်းၼႃႇ ဢူဝ်ႈ ၵၢင်ၸႂ်သမ်ႉ ၶႂ်ႈယူႇလၢႆၵိၼ်လူင် လူင်ၵိၼ်လၢႆၸႃႉ ၸိူဝ်းၼႆႉ ပိူၼ်ႈႁွင်ႉၵူၼ်းမီးတၢင်းႁတ်းႁၢၼ်လူး။ ပေႃးၸိူင်ႉၼင်ႇၼၼ် ပေႃးလႆႈတႆႈပၼ်ယဝ်ႉ ဢူဝ်ႈ ၵူၼ်းတီႈလႆႈၵူဝ်းၵႂႆႇတႆႈၵေႃႈ တေမီးတၢင်းႁတ်းႁၢၼ်ဝႃႈ ဢူဝ်ႈ မိူင်းတေလႅင်းဢဝ် ၵဝ်တေၼႅတ်ႈတိုၼ်ႇ ၼႅတ်ႈၵႂႃႇႁဵတ်းၵၢၼ် ၼႅတ်ႈၵႂႃႇႁႃၵၢၼ်ႁဵတ်းၵၢၼ်ႁဵတ်းငၢၼ်း တႃႇလဵင်ႉတွင်ႉတူဝ်ၵဝ် တႃႇလဵင်ႉၼႃႈႁိူၼ်း တႃႇလဵင်ႉပေႃႈလဵင်ႉမႄႈ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးတၢင်းႁတ်းႁၢၼ်။ ႁတ်းႁၢၼ်တီႈၼႆႈ ဢမ်ႇၸႂ်ႈယိပ်းမိတ်ႈလႅဝ်းၵွင်ႈၵၢင်ႇလၢၵ်ႈၼၢၵ်ႈ ၵႂႃႇႁႅမ်ၵႂႃႇငႅၼ်းႁင်းပိူၼ်ႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ ၼႂ်းၽွင်းယၢမ်း လႅၵ်ႈလၢႆႈပီသၢင်းၵျၢၼ်ႇ သၢင်းၵျၢၼ်ႇတီႈလႅၵ်ႈလၢႆႈၵၼ်ၼႆၵေႃႈ ဝၼ်းၸၼေႇ ဝၼ်းသဝ် တီႈ 13 ၼႆႉ တႆႈပႅတ်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၵၼ်သေလႄႈ ဝၼ်းဢင်းၵႃး တီႈ 16 ဝၼ်းၼၼ်ႉ ႁႂ်ႈတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၶႃႈ။ ဢႃးၵူဝ်း ပီႈၼွင်ႉႁဝ်းၶႃႈ မႃးပုၵ်ႉၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈႁိမ်းဝၢင်း ဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ် ပုၵ်ႉၸေႃႇတီႈၼၼ်ႈ။ တၢင်းလွႆတဝ်ႈတၢင်းႁွတ်ႈ ၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈမႃးလႆး မႄႈၼႃးၸွၼ် ၵႂႃႇပုၵ်ႉၸေႃႇတီႈမႄႈၸႅမ်ႇၼေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼၼ်ႈ။ တၢင်းမႄႈလိမ်းမႄႈတႅင်ၵေႃႈ ပုၵ်ႉၸေႃႇလႆႈ တီႈသႅင်ႇ တီႈႁိူၼ်းၶႃႈ ဢမ်ႇၸႂ်ႈသႅင်ႇၼေႃႈ တီႈႁိူၼ်းပေႃႈလဵင်ႉတွင်ႉ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ယဝ်ႉၵေႃႈ ႁဝ်းၶႃႈၵေႃႈတေၵႂႃႇ ၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ၸႆးပရႃးၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉလႆႈတီႈလဵဝ်ၵူၺ်းၶႃႈ။ ၶွင်မီးၵႃႇထႃႇ ၵႃႇထႃႇတူဝ်တႅမ်ႈ ၵႃႇထႃႇထုၵ်ႇၸုၵ်ႉတူဝ်မုၼ်း သြႃႇသမႃးၸုၵ်ႉမုၼ်း သြႃႇသမႃးတႄႉတႄႉ ၸုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ် ပုၵ်ႉၸေႃႇလႆႈတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈသူၺ်ႇ ပီႈၼွင်ႉၵဵင်းႁၢႆး လႆႈယိၼ်းၶၢဝ်ႇငၢဝ်းဝႃႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇ လွင်ႈဝၼ်းထီႉ 14 ဢမ်ႇၸႂ်ႈၼႆ ပေႃးၸေးလေး ပေႃးၶႂ်ႈယွင်ႇၵေႃႈ ထွမ်ႇၸွမ်းၸိူင်ႉၼၼ်ၼႃႇ၊ ပေႃးၶႂ်ႈၺႃးၵူၼ်းယွင်ႇ ပီႈၼွင်ႉႁဝ်းၶႃႈ ပေႃးၶႂ်ႈယွင်ႇၸွမ်းပိူၼ်ႈၼေႃႈ။ ၼင်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၼပ်ႉတွၵ်ႇဢွၵ်ႇမႃး ၽဵင်ႇပဵင်းၵၼ်ယဝ်ႉ တင်းမူတ်းတင်းသဵင်ႈ ဢမ်ႇဝႃႈမိူင်းတႆး မိူင်းထႆး မိူင်းၶႄႇၵေႃႈယဝ်ႉ သၢင်းၵျၢၼ်ႇတေတူၵ်းတေႁူင်ႈ သၢင်းၵျၢၼ်ႇတေလွင်ႈ ၼႂ်းဝၼ်းၸၼေႇ ဝၼ်းသဝ် ထီႉ 13 ယၢမ်းၵၢင်ၶိုၼ်း 10 မူင်း 17 မိၼိတ်ႉ ၼၼ်ႉၼႃႇ သၢင်းၵျၢၼ်ႇတေလွင်ႈ တေတူၵ်း တေႁူင်ႈ တေမိူဝ်းယဝ်ႉ ဝၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပီႈၼွင်ႉႁဝ်းၶႃႈ ပွင်ႇၸႂ်ဝႃႈ ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵၼႆႉ မၼ်းတေလႆႈမီးၵူႈသမ်ႇၵူႈလွင်ႈၶႃႈၼေႃႈ။ ၵူၼ်းယွင်ႇၵူၼ်းဝႃႈ မၼ်းၵေႃႈမေႃၸႂ်ႉၶွမ်ႇပိဝ်ႇတႃႇ မီးၽူင်း မီးလၢၵ်ႈၼၢၵ်ႈ မိူၼ်ၼင်ႇပိူၼ်ႈ မၼ်းၵေႃႈလႃႈလီပွႆႇဢွၵ်ႇမႃး ၸွမ်းတီႈမၼ်းဢၼ်ၼႆႉၼၼ်ႉၼႃႇ တီႈမၼ်းဝူၼ်ႉလႆႈ တီႈမီးပိင်ႇၺႃႇၺၢၼ်ႇ ဢမ်ႇလႆႈဝႃႈ ဢမ်ႇလႆႈထၢင်ႇလဵၵ်ႉ ၵူၺ်းၼႃႇဝႃႈ ႁဝ်းတေထွမ်ႇတေယိၼ်း တေလူတေတူၺ်းႁင်ၵေႃႈ ၸႂ်ႉမၢၵ်ႇဢွၵ်းဢေႃ ၶုၵ်းၶူၼ်ႉဝူၼ်ႉႁႂ်ႈလီလီ ယႃႇပေၵိုင်ႉၵၢင်ႉ လႃႈလီႁဵတ်းၵႂႃႇၼေႃႈ။ ပေႃးမၼ်းပိူင်ႈႁိူင်းၵိူင်းၵႂႃႇယဝ်ႉ မွင်းပွၵ်ႈၼႆႉ မၼ်းပူၼ်ႉၵုင်ႇသြႃႇသမႃး သြႃႇသမႃးတေလႆႈၵီႈလိတ်ႈပၼ်။ ပေႃးၸိူင်ႉၼင်ႇၼၼ်ၵေႃႈ ထွမ်ႇႁႂ်ႈလီလီဝႃႈ ၵူၼ်းၵေႃႉၼၼ်ႉပဵၼ်ၽႂ်လႂ် ယူႇမႃးမွၵ်ႈၵႃႈႁိုဝ်ယဝ်ႉ ပိူၼ်ႈဢွၼ်ႁဝ်းလူင်းႁူၺ်ႈလူင်းလွႆၼႄႇ ပိူၼ်ႈဢွၼ်ႁဝ်းၶိုၼ်ႈယႂ်ႇမၢၵ်ႈမီးၼႄႇ ဝူၼ်ႉဢဝ်ၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႇလႆႈၼႄတေႃႇၽႂ်လႂ်ၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႉၸေႃႇလႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵိုၼ်ႇၵိုၼ်ႇၵိုၼ်ႇၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းႁႅင် ပီႈၼွင်ႉတၢင်းပဵင်းလူင် လၵ်းတႅင်ႇ ပုၵ်ႉၸေႃႇလႆႈတီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇဝၼ်း ပုၵ်ႉတေႃႇႁူႉ သိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ပေႃးၸေးလေး ၵမ်းတေမႃးသပ်းလႅင်းၼႄပၼ်ၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၶွင်ၼၢင်းၼၢင်းၶႃႈ သဵင်ၼူၵ်ႉတွင်လေႃး သျႄးပၼ်ၼမ်ၼမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တႄႉတႄႉၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်ႇၵုင်ႇမုၼ် ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး တၢင်းၼႃႈ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးတီႈယႃႇတီႇၵႃႇ ထွမ်ႇယိၼ်းတီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ဢူဝ်ႈ ပၢႆပေႃးလႆႈသျႄးပၼ် ၸွမ်းတိတ်းတၢမ်း တၢင်းလႅင်းယူႇထုပ်ႉပႃးၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈၼေႃႈ။ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပွၵ်ႈတေႃႇႁူးဝၼ်းပုတ်ႉၼႆလႄႈ ၵေႃႈလႆႈၵိူတ်ႇၺႃးဝၼ်းပွၵ်ႈတေႃႇႁူးဝၼ်းပုတ်ႉ တေလႆႈၽႄပဵၼ်သွင်ဢၶိင်ႇ သွင်ၶၢဝ်းယၢမ်း ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဢၼ်ၼၼ်ႉပိူၼ်ႈႁွင်ႉပွၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူႉ မိူၼ်ၼင်ႇၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ဢုပ်ႇဢူဝ်းၵၼ်ဝႃႈ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၼၼ်ႉၼႃႇ ပႅတ်ႇယႃႇႁူႉၼၼ်ႉၵေႃႈ ပဵၼ်ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၼေႃႈ။ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၺႃးဝၼ်းပွၵ်ႈတေႃႇႁူးၼၼ်ႉ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွၵ်ႈတေႃႇႁူးၵၢင်ဝၼ်း။ ၵူၼ်းပွၵ်ႈတေႃႇႁူးၵၢင်ဝၼ်း သီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်းဝႆ လႄႇၵၼ်ငိူင်ႉဝႄႈ သီထူင်ပႅၵ်ႉတိုၵ်းပႅၵ်ႉ လႄႇၵၼ်ငိူင်ႉဝႄႈ သီၶွင်ႇလႄႈ ပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႃႉ သီသမ်ႇထဝ်ႈသမ်ႇၼုမ်ႇ သီၶမ်း သီၵမ်ႇထဝ်ႈ ၼမ်ႉသၢၼ် ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ႁွမ်ပွင်း ငိုၼ်းၶမ်း ပိတ်ႉၸေး ၼမ်လိူင်ႇလႆႈ လႄႇၵၼ်သုင်းသွင်ၸႃႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႃႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ၼႆႉပွၵ်ႈတေႃႇႁူးၵၢင်ဝၼ်း ပွၵ်ႈတေႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ။ ၵူၺ်းၼႃႇ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်း သီၶမ်း သုၼ်ႇလၢပ်ႈ ၸူၵ်ႈလၢပ်ႈ တေၸွမ်းမႃး လႄႇၵၼ်သုင်းသွင်ၸႃႉ သီလမ် မူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ် ၼမ်ႉသၵျႃး ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၸွမ်းမႃး လႄႇၵၼ်သုင်းသွင်ၸႃႉ သီလႅင် သီၼမ်ႉထၢၼ် ၼမ်ႉသၵျႃး တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႃႉ သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇ ပုၵ်ႈၸေႃႇၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းသဵၼ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆၽဵတ်ႈၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆးၼႆၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ တီႈဝဵင်းၶျႆးၼေႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈသူၺ်ၶႃႈ ၵႂႃႇတီႈသၢၼ်သူမ်တဵတ်းၼေႃႈ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ်လႆႈ ဝၢႆးလိူၼ်ႁႃႈ ပွႆးသွၼ်းၼမ်ႉၼေႃႈ မီးဝၼ်းတီႈ 17 ဝၼ်းတီႈ 19 ဝၼ်းတီႈ 21 ဝၼ်းတီႈ 22 ၶႃႈ။ ယဝ်ႉၵေႃႈ လိူၼ်ႁႃႈ တေၵႂႃႇမူၼ်းၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 23 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်း ဢွၼ်တၢင်းသၢင်းၵျၢၼ်ႇလွင်ႈ ဢွၼ်တၢင်းပွႆးသွၼ်းၼမ်ႉ ၵၼ်ႇတေႃးလိူၼ်ႁႃႈ သိုဝ်ႉလူတ်ႉလႃးၵႃးၶီႇ ဢမ်ႇမီးဢေႃႈၶႃႈ။ ဝၼ်းလီဝၼ်းထုၼ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉတွင်ႈထၢမ် တေလဵင်ႉၸဝ်ႈတီႈၸဝ်ႈတၢင်း တေဝႆႈၸဝ်ႈႁေႃၸဝ်ႈႁိူၼ်း ဝႆႈၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 16 ၼၼ်ႉၶႃႈၼႃႈ ပီႈၼွင်ႉႁဝ်းၶႃႈ ၶႅမ်ႉလီၼႃႈ။ ဝၼ်းၼၼ်ႉ မိူၼ်ၼင်ႇသထေးသွင်ၵေႃႉၽူဝ်မေး တီႈၶႂ်ႈမီးလုၵ်ႈၵူၼ်းၸၢႆးၼႃႇ ပိူၼ်ႈသူးတွင်းထိုင်ၺႃးဝၼ်းၼင်ႇၼၼ်ၼေႃႈ။ ၼင်ႇႁိုဝ်ႁဝ်းတေႁူပ်ႉထူပ်းထိုၵ်ႇၺႃးတၢင်းယူႇလီမၢၵ်ႈမီး ႁူပ်ႉထူပ်းတၢင်းႁၵ်ႉတၢင်းပႅင်း ႁူပ်ႉထူပ်းသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႇသၼႃႇႁဝ်း တေထိုၵ်ႇသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း သူးတွင်းထိုင်ၵၢင်ၼႂ်တဵမ်ၸဝ်ႉ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 16 တေငဝ်ႈၶဝ်ႈၼႂ်းပီၵေႃးၸႃႇ 1386 ၶု ယဵပ်ႇယၢင်ႈၶဝ်ႈၵႂႃႇၼႂ်းပီပိုင်ႈပီဢိင် ပီၼၵႃး ငူးယႂ်ႇ။ ဝၼ်းၼၼ်ႉ သူးတွင်းထိုင်တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပူႇၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ ယူႇယၢၼ်ၵႆၵၼ်ၼႃႇ လၢႆပၢၵ်ႇလၵ်းၼေႃႈ ၵူမ်ႈတၼ်းၶိုတ်းပိူၼ်ႈၶႃႈ ၵႂႃႇပူႇၸေႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈၼေႃႈ။ လုၵ်ႈလၢင်းႁဝ်းတေပွၵ်ႈမႃးႁိူၼ်းမႃးယေးဝႃႈ ဢူဝ်ႈ မႃးလႄႇႁႃပီႈႁႃၼွင်ႉၵၼ် တေႃႇတေႃႇပေႃႈတေႃႇမႄႈ တေႃႇမႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၵေႃႈ မီးၵုင်ႇမီးမုၼ်ဝႃႈ တေႃႇထဝ်ႈဝၢၼ်ႈထဝ်ႈၼႃး ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃးဝႃႈ မိူဝ်ႈၶဝ်တေပွၵ်ႈၶိုၼ်း ၼင်ႇႁိုဝ်ၶဝ်တေလႆႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်းၵူဝ်းၵွႆႇတႆႇ တီႈယူႇတီႈႁိူၼ်း တီႈယူႇတီႈၵိၼ်တီႈသဝ်း ၼႂ်းၼႃႈၵၢၼ်ၶဝ် ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၶဝ်လႆႈၽိတ်ႈပၢင်းမိူဝ်းပႃး။ ပေႃးၸိူင်ႉၼင်ႇၼၼ် တၢင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ၊ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပူႇၸေႃႇလႆႈတီႈလဵဝ်ၶႃႈ။ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ တီႈတေတေႃႉသၢႆး ၶဝ်ႈၵၢၼ်ၶဝ်ႈၵျွင်းၵၼ်ၵေႃႈ ၵမ်ႈၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူင်းတႆးလႄႈမိူင်းထႆး ပိူၼ်ႈတေတေႃႉၶဝ်ႈၵၢၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼၼ်ႉၶႃႈ ပဵၼ်ဝၼ်းၼဝ်ႈ ပိူၼ်ႈတေတေႃႉၵၼ်ဝၼ်းၼၼ်ႉယဝ်ႉ ပိူၼ်ႈတေၵႂႃႇတၢၼ်းၵၼ် လူႇၵၼ် ၼႂ်းဝၼ်းတီႈ 16 ၼႂ်းဝၼ်းတေငဝ်ႈၶဝ်ႈပီမႂ်ႇ ပီႈၼွင်ႉႁဝ်းၶႃႈၼေႃႈ ၶဝ်ႈသၵ်း ပီၵေႃးၸႃႇမႂ်ႇ ၼႂ်းဝၼ်းတီႈ 16 ပီႈၼွင်ႉႁဝ်းၶႃႈ။ ပီၼႆႉ ဝၼ်းၼဝ်ႈမီးသွင်ဝၼ်းၶႃႈၼႃႈ ပီႈၼွင်ႉႁဝ်းၶႃႈ သတိၼေႃႈ။ မွင်ၵေႃႉပွင်ႇၸႅင်ႈလႅင်းလီ ၵိုင်ႇၵၢင်ႇလႃႈလီ ႁဵတ်းၵႂႃႇ ၵႂႃႇၺႃးဝၼ်းၼဝ်ႈ ပီတင်းပီၼၼ်ႉၼႃႇ ၼဝ်ႈဢႃႈ ပီႈၼွင်ႉႁဝ်းၶႃႈ။ ႁဵတ်းဢမ်ႇတေႃႈၵေႃႈ မၼ်းသင်ဢမ်ႇတၼ်းယၢၼ် ၶိုၼ်ႈၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၼႃႈၵၢၼ်ၼႃႈငၢၼ်း ယုင်ႈယၢႆႈယုင်ႈယၢပ်ႇ ႁၢမ်းၵၢၼ်ႁၢမ်းငၢၼ်း ဢမ်ႇၶႂ်ႈမၼ်းပဵၼ် ၽႂ်တေႁဵတ်းၵေႃႈႁဵတ်း ဢမ်ႇလႆႈႁၢမ်ႈသီႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းၼဝ်ႈ သတိ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ မၼ်းပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း။ ၽႂ်လႆႈယိူၼ်ႉၵၼ်ႈႁၢမ်ႈသီႈလႆႈ ၵေႃႈတေပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၵျူဝ်ႇၸတႃႇ ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ ၵႃႈၼၼ်ႉၵူၺ်း တီႈၽိတ်းမွၵ်ႇလၢတ်ႈပၼ် ဢမ်ႇလႆႈႁၢမ်ႈသီႈ ဢမ်ႇလႆႈၺၢပ်ႈ ဢမ်ႇလႆႈၵျၢမ်း ဢမ်ႇလႆႈသမ်ႉ ဢမ်ႇလႆႈၵျႂႃး တေႃႇၸဝ်ႈလႂ်ပႃးလႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼဝ်ႈ 14 15 ယဝ်ႉၵေႃႈ ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း ဝၼ်းၸၼေႇ ဝၼ်းသဝ် တီႈ 13 ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 16 ပီႈၼွင်ႉႁဝ်းၶႃႈ။ ပွႆးသွၼ်ၼမ်ႉၶွင်ပီႈၼွင်ႉတႆးႁဝ်း ၼႂ်းၽိင်ႈထုင်းတၢင်းႁၢင်ႈလီ ပွႆးလိူၼ်ႁႃႈ ပွႆးၵၼ်ႇတေႃး ႁႂ်ႈၵၼ်ႇတေႃး တႄႇဢဝ်ဝၼ်းတီႈ 16 ၵႂႃႇ ဢွၼ်တၢင်းဝၼ်းတီႈ 16 ဢမ်ႇလီယွၼ်းၵၼ်ႇတေႃး ဢမ်ႇပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ သၢႆႇၶူၼ်ႁူဝ် ႁႂ်ႈသၢႆႇဝၼ်းၸၼေႇ ဝၼ်းသဝ် တီႈ 13 ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇၼၼ်ႉ ပီႈၼွင်ႉႁဝ်းၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႅတ်ႈပႃး ၶူဝ်းလဵင်းၸုမ်ႈလႂ် ႁဝ်းဢမ်ႇဢဝ် ဢၢပ်ႇၼမ်ႉမွၵ်ႇၶွၼ်ႇမၢၵ်ႇႁၢၼ်ယဝ်ႉ ဢဝ်ပႅတ်ႈပႃး ပီႈၼွင်ႉႁဝ်းၶႃႈ ဝၼ်းတီႈ 13 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁေႃႇၶဝ်ႈမုၼ်းတႄႉ ပ ပိူၼ်ႈတေႁေႃႇၵၼ် ဝၼ်းထီႉ 14 15 ၼႆႉ ပိူၼ်ႈတေႁေႃႇၵၼ် ႁေႃႇယဝ်ႉၼႆၵေႃႈ ဢူဝ်ႈ ဝၼ်းထီႉ 16 မႃး တပႄးတပၢၼ်း လုၵ်ႈလၢင်းလုၵ်ႈလၢၼ်ဝႃႈ ပိူၼ်ႈတေမႃးယွၼ်းၵၼ်ႇတေႃး ပိူၼ်ႈၵေႃႈလႆႈဢဝ်ၶဝ်ႈမုၼ်းၼႆႉ ဢဝ်တမ်းၵၼ်လူး ပီႈၼွင်ႉႁဝ်းၶႃႈၼေႃႈ။ မိုတ်ႈၵိုဝ်းတွင်ႈထၢမ် တၢင်းပဵၼ်ယူႇ တၢင်းလီတၢင်းပဵၼ်တေႃႇၵၼ် ၼႂ်းမိူင်းၵူၼ်း။ လုၵ်ႈလၢၼ်ယူႇမိူင်းၵွၵ်ႇ ၸွင်ႇမၢၵ်ႈမီးၼႄလုၵ်ႈ၊ လုၵ်ႈလၢၼ်ယူႇၵဵင်းမႆႇ ၸွင်ႇယူႇလီမၢၵ်ႈမီးၼႄလုၵ်ႈ၊ လုၵ်ႈလၢၼ်ယူႇၵဵင်းႁၢႆး လုၵ်ႈလၢၼ်ပဵၼ်ၼင်ႇႁိုဝ်လႃႇလုၵ်ႈ၊ ပိူၼ်ႈတေတွင်ႈထၢမ် တၢင်းပဵၼ်ယူႇ တၢင်းယူႇလီ တၢင်းမၢၵ်ႈမီးၵၼ် ၽူႈယႂ်ႇၵူၼ်းလူင် တီႈပိူၼ်ႈမဵတ်ႉတႃႇတေႃႇႁဝ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပိူၼ်ႈတေဢဝ်ၶဝ်ႈမုၼ်းႁေႃႇတမ်းႁဝ်းပႃးလူး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇ ပုၵ်ႉၸေႃႇမႃးဝႆႉ ပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇ ပႆႇလီဢဝ်ၾႆးၸပ်းတဵၼ်းတႆႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ လႃႈလႃႈ ၼိုင်ႈပီၼိုင်ႈပွၵ်ႈၵေႃႈ 13 လႄႈ 16 ၼႆၶႃႈၼေႃႈ။ ဝဵင်းၵဵင်းမႆႇ ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈၼႃႈ။ တီႈၼၼ်ႈတီႈလဵဝ်ၼေႃႈ သႅင်ႇတီႈၼၼ်ႈတီႈၼႆႈဝႃႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇပိၵ်ႉႁေဝၼ်းၶႃႈ။ ၼႅတ်ႈၵႂႃႇပုၵ်ႉၸေႃႇၵၼ်ၼေႃႈ ၵႂႃႇၽႂ်မႃးၽႂ်လႆႈ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝႃႇၼႃႇ ၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 11 ၶႃႈ ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 5 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု၊ မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ၵျႃႇသပတေး ဝၼ်းၽတ်းၵေႃႈ ပွင်ႇဝႃႈပဵၼ်ဝၼ်းပႅတ်ႈၶႃႈ။ လိူၼ် 5 ပဵၼ်လိူၼ်မႃႉ ၶၢမ်ႇၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ။ လိူၼ် 5 လႄႇၵၼ်ငိူင်ႉဝႄႈ ၼႂ်းဝၼ်း ၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ တီႈႁဝ်းတေတႆႈပႅတ်ႈ ၼႂ်းဝၼ်းသၢင်းၵျၢၼ်ႇလွင်ႈ ၺႃးဝၼ်းပႅတ်ႈထႅင်ႈ ၺႃးဝၼ်းသဝ် 5 ၼႂ်းလိူၼ် 5 မႂ်ႇၶိုၼ်ႈ 5 ၶမ်ႈထႅင်ႈ။ ဢလူဝ်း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  ၸိူဝ်းၸႃႉပဵၼ်ၼႃႈယၢပ်ႇၵိၼ်းၼႃႇ တေၸွႆႈထုတ်ႇထူၺ်ႈ ထုတ်ႇထွၼ်ဢွၵ်ႇပၼ်ပႅတ်ႈ။ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ၶႃႈ။ ယႃႇပေလႆႈၵၢတ်ႇလႆႈၵျႃႉတႆႈပႅတ်ႈၵၼ်ၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသိူတ်ႇယိုဝ်းသိူဝ် ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ။ ယုၵ်ႉၶၢႆႉတေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီႁဵတ်းၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ၼၼ်ႉ ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး။ ပီႈၼွင်ႉမိူင်းတႆးႁဝ်းၶႃႈ တႆႈဝၼ်းလဵဝ်ၵၼ်ၼေႃႈ။ မိူင်းတႆးၵေႃႈ ဝၼ်းၼဝ်ႈၵေႃႈ 2 ဝၼ်းမိူၼ်ၼင်ႇၵၼ်ၼၼ်ႉၼေႃႈ။ 14 လႄႈ 15 ပဵၼ်ဝၼ်းၼဝ်ႈၼေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႉၸေႃႇလႆႈၶွင်တႄႉတႄႉ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယၢၼ်မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈယူႇၸွမ်းတၢင်းယူႇလီတၢင်းမၢၵ်ႈမီး ငိုၼ်းၶမ်းပိတ်ႉၸေးၼမ်လိူင်ႇ ဢၼ်ဝႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ်ၵေႃႈ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်းလႄႈ ႁဵတ်းႁၢင်ႈသၢင်ႈပွင် ၸဵမ်မၼ်း တႃႇၼ လီ သီႇလ မျၢတ်ႈ ၽႃႇဝၼႃႇမျၢတ်ႈသေလႄႈ ႁႂ်ႈလႆႈႁူမ်ၸူမ်းပႂ်ႉထႃႈႁပ်ႉတွၼ်ႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸုင်ယိပ်းမိုဝ်းသေၸွမ်းၵၼ် ၸဝ်ႈယူႇၼင်ႈၼိူဝ်ႁိူဝ်းၼွင် မွၵ်ႇဢွၼ်ႇၶီႈၸွမ်းၼႂ်း တိုင်ႇၼမ်ႉၼွင် ယုမ်ႇၼႃႈတေႃႇၵၼ် မိူဝ်ႈၸၢႆးပီႈမႂ်းလႆႈႁၼ် သဵင်ၶူဝ်သမ်ႇပေႃး မေႃပၼ်ၵႂႃႇ ဢမ်ႇၸၢင်ႈလိုမ်းမႂ်း တၢင်းႁၵ်ႉၸၢႆးၼႆႉ ၵိုမ်းမၼ်းၼႃႇ မီးဝႆႉၼႂ်းတႃ ၼၢင်းဝႆႉမႂ်းယႃႇ လိုမ်းၸၢႆးႁဝ်းၵႂႃႇ ႁူဝ်ၸႂ်